မိူဝ်ႈတၼ်းဝၼ်းမႃးၼႆႉ ၽြႃးၸဝ်ႈၵဝ်ႇ ဝုၼ်းၸုမ်ႉ မုၼ်းယႃႇၼသင်ႇဝရ လႆႈမႃးမဵတ်ႉတႃႇၵရုၼႃႇ မိူင်းပၼ်ႇၼေႃႈ။ မိူင်းသင်ၼႆႉ ပိူၼ်ႈဝႃႈမိူင်းပၼ်ႇ၊ သင်မႃးပၼ်ႇ မႃးဢဝ်မႃးမူတ်း ပၼ်တႃႇၼ ပၼ်သီႇလ ပၼ်ၽႃႇဝၼႃႇ ၵၢၼ်လီၵၢၼ်မျၢတ်ႈ ၵၢၼ်တြႃး တၢင်းႁွတ်ႈၼိပ်ႉပၢၼ်ႇ ၸိူဝ်းၼၼ်ႉ ဢၼ်မႃးၼႆႉ မႃးၸွမ်းပထၢၼ်းသၸ်ႉၸႃႇ လႆႈပၼ်မႃး မဵတ်ႉတႃႇၵရုၼႃႇ ၽီၸဝ်ႈဝၢၼ်ႈၸဝ်ႈမိူင်းမႃး ပၢင်းမႃး ၽီပၢႆႉသႃႇသၼႃႇ ပၢင်းမႃး ၵွပ်ႈဝၼ်း ၼၢင်းမီးသဵင်ၵေႃႈၼႆႉ တင်းႁဝ်းၸဝ်ႈၵဝ်ႇ ဝုၼ်းၸုမ်ႉ ၸၢတ်ႈၵွၼ်ႇ ပီႈပီႈပီႈၼွင်ႉၵၼ် မႃးပဵၼ်ၸဝ်ႈမႄႈၵၼ်ၵမ်းလဵဝ်ၼႆႉ ၼႆႉ သူႁႃႉၼႆႉ ၸၢတ်ႈၵွၼ်ႇပဵၼ်မႄႈ မႃးပဵၼ်ၵူၼ်းၸၢႆး မႃးပဵၼ်ဢလွင်း သၢင်ၼၼ်ႉ မီးယိင်းမီးၸၢႆး ၶိုၼ်းပေႃး ဢွင်ႇၵႄႇပဵၼ်ယေႃးၵႃႇၶူဝ်ႇဝိတ်ႉ တၢႆမိူဝ်ႈသိုၼ်းၼႆႉၵေႃႈ ၵေႃႈပဵၼ်ၶုၼ်သၢင်ပုၼ်ႉ။ ဢၼ်မႃးပႅတ်ႉၽုင်းတၶေႃးမၼ်းၸႂ်ၼႆႉ မၼ်းပဵၼ်ၸတုရေႃးၼိပ်ႉပႃႇၼႃႇ။ ၸတုရေႃးၼိပ်ႉပႃႇ ၽြႃးဢမ်ႇထွမ်ႇၼႆၼႆႉ ႁဝ်းသွင်ၵေႃႉၼႆႉ တႃႇၽိတ်းၵၼ်ၼၼ်ႉတႃႉ ႁဝ်းၵေႃႈၽိတ်းမၼ်း ၵူၼ်းၽိတ်းၵၼ် ၸႂ်ၵၢင်မိူဝ်း ၼႆႉတၢင်းၵၢၼ်လႄႈထၢမ် ပိူၼ်ႈမႃးပႂ်ႉၼႂ်းလုၵ်ႈယွတ်ႈ ပႂ်ႉတီႈလႂ် ၵေႃႈတီႈၼၼ်ႈ ပိူၼ်ႈဝႃႈ ၵႃႈၼႆႉ ၵူၼ်းမႃးလူႇၼမ်ႉၽိုင်ႈ ၵႂႃႇၸႃႉႁႂ်ႈႁူႉ ၼမ်ႉၽိုင်ႈပဵၼ်မႄႈႁႂ်ႈၸၢတ်ႈၵွၼ်ႇ မႄႈဢဝ်ၵႂႃႇသူင်ႇမိူဝ်း ၽႂ်လူႇၼမ်ႉၽိုင်ႈ တၢင်ႇတၢင်း မၼ်းၵေႃႈယုၵ်ႉမိူဝ်းၶိုၼ်ႈ ၼမ်ႉၽိုင်ႈမၼ်းၵေႃႈ ယႃႇပႆၵေႃႈလူႇမႃး မႃး မႃး တၢင်းၼမ်ႉၽိုင်ႈၼႆႉ ၵိုတ်းၵႃႈ ဢဝ်ၼမ်ႉၽိုင်ႈ ႁၢင်ႈယိုတ်းဢဝ်သၢမ်ၶူတ်ႇ ၽီၸဝ်ႈဢွၵ်ႇမႃးပၼ်ထႅင်ႈၼႂ်းၵႃး ႁဝ်းသမ်ႉယိုတ်းၼမ်ႉပႅတ်ႈ ၶူတ်ႇၼမ်ႉၽိုင်ႈတႅၵ်ႇ ၵူၼ်းႁဝ်းၵေႃႈ ဢၢပ်ႇပႅတ်ႈတူၺ်းၼမ်ႉၽိုင်ႈ မၼ်းမႆႈၸႂ်လႄႈ ၵေႃႈၼၼ်ႉၵေႃႈၼၼ်ႉ ၼႆႉ မၼ်းမႃးၽႅၵ်ႇသႂ်ႇႁဝ်း မၼ်းမႃးၸၢမ်းၵၢမ်ႇ လၢႆဝႃႈ ပိူၼ်ႈလိုၵ်ႉပိူၼ်ႈပေႃႉၵၼ် မိူဝ်ႈၵႆႈၼၼ်ႉ သူယႃႇပေၸလမ် မႃးၵႄႈလိတ်ႈၵၼ် ဢဝ်ၵေႃႈ တၢင်းၼမ်ႉၽိုင်ႈ ႁႂ်ႈပၼ်ငိုၼ်း 10 သႅၼ် မၼ်းပဵၼ်မႄႈႁႃႉ ၸၢတ်ႈၵွၼ်ႇၵႂႃႇၵိူတ်ႇ ႁႂ်ႈလႆႈၵိူတ်ႇမိူင်းပၼ်ႇလၢႆၵေႃႈ သူတူၺ်းၼႃႈလီလီ မၼ်းၸင်ႇမိူၼ်သူၼၼ်ႉၼႃႇ ယူႇၵူၺ်းၼၼ်ႉ မၼ်းၸင်ႇလႆႈ ပိူၼ်ႈၽႄလႆႈ ၵမ်ႈၽွင်ႈၼႆႉ တူဝ်ၵေႃႈ မိူၼ်ၸိူင်ႉၶႄႇၶဝ်ၼၼ်ႉ လူင်ၼႆႉ ႁဵတ်းၼၼ်ၼႃႇ ပဵၼ်လႆႈၼၼ်ႉ ၽွမ်ႉၵႅမ်ႉ ၼႆႉလူင် ၵိုတ်းသႂ်ႇၼၼ်ႉၼႃႇ ၸႂ်ႈလူင် လူင်တၢင်းၼႆႉ ဢၼ်ၼၼ်ႉၵေႃႈ မဵဝ်း ဢၼ်ၼၼ်ႉၵေႃႈ ၸႂ်ၶွင်ၵၢင်ၶႃႈ။ ၶႃႈပေႃးဢုပဵၵ်ႉၶႃႇလၢႆ ပၢင်ပွၵ်ႈမိူဝ်ႈလႂ် ပေႃးႁဵတ်းယင်းၵမ်း တွင်ႈသႃႇသၢမ်မၼ်း သူႇယူႇၵၢင်ၼႃႇ ၼမ်ႉၵွင်ႈပၢၵ်ႇ ပေႃးမဝ်းတြႃးၼႆႉ မၼ်းပဵၼ်မဵဝ်း ပေႃးဢၢပ်ႇၼမ်ႉလႄႈ ဢၢပ်ႇၼမ်ႉႁိူဝ်ႇၼႆႉ 7 ဝၼ်းၼႃႇ ပဵၼ်ယေႃးၵႃႇ ၵေႃႈၵိၼ်ၵမ်းလဵဝ်ဢႃႈ။ ၶီႈၶႆႈၸဝ်ႈၵဝ်ႇၶဝ်ၵေႃႈ ပဵၼ်တီႈတၢႆ ၸဝ်ႈပဵၼ်မႄႈလွၼ်ႉၼၼ်ႉၼေႃႈ မၼ်းမေႃယႃ ဢဝ်ၵႂႃႇ ဢဝ်ၵႂႃႇ ယၢမ်းမိူဝ်ႈလဵဝ် ၵေႃႈ ယၢမ်းတေႃႇပၼ်ႇ ဢဝ်ဝႆႉၵႃႈၼႃႈ ၶုၼ်ၶုၼ်တၢင်းသၢင်ႈၵေႃႈလႄႈ ဢဝ်တြႃးၵေႃႈ ပွၵ်ႈမႃးဢဝ်မူၺ်ႇ ပဵၼ်ဢၼု ဢၼုတြႃး ပူင်လူင်းၼႆႉ မၵ်းလဵဝ်ၼၼ်ႉ လဵဝ်လူင်းၼၼ်ႉလူင်းၼႃႇ တွၼ်ႈၵႄႈၼႃႇ သေၶူပ်းၼိုင်ႈၵွၼ်ႇၼၼ်ႉ လဵဝ်လူင်းလူင်းၽႃႉၽႃႉ လီၵူဝ် ဢၼုတြႃးၼႆႉ ဢၼုတြႃး တၢင်းၼႂ်ၼၼ်ႉ ၼႂ်းၶုၼ်သၢင်ၼၼ်ႉၵွၼ်ႇ သၢင်ၵေႃႇၽႃႉလႃႉၶွင်မိူင်းၼႆႉ ၸွင်ႇသူႁူႉ သၢင်ၵေႃႇၽႃႉလႃႉၶွင်မိူင်း မိူဝ်ႈၵႆႈၵႂႃႇတၢင်ႇထီးၵွင်းမူးၼႃႇ ၵမ်းမၢၼ်ႈၼႆႉ ၵႆႈၼၼ်ႉ မၼ်းယူႇၸွမ်းၵၼ်မႃး လၢႆမိုၼ်ႇလၢႆသႅၼ်ပီ ပထၢၼ်းသၸ်ႉၸႃႇ မၼ်းမီးတေႃႇၵၼ် ဝႃႉၼၼ်ႉပဵၼ် ဢမ်ႇၸႂ်ႈဝႃႉမိူင်း ဝႃႉပၢင်သၢင်းၼေႃႈ ဝႃႉၼႆႉ ဝႃႉမၢၼ်ႈၼႃႇ ဝႃႉၼႆႉပဵၼ်သုၺ်ႇၺႃႇ သုၺ်ႇၺႃႇတႃႇ သုၺ်ႇၺႃႇတႃႇဝႃႉ ၵေႃႈမီးတိတ်း ၼိုင်ႈ တူင်ႇ တုၵ်ႉၶယေႃးၵီႇ တႄႉမႃးလႃႈ ဝႃႉတုၵ်ႉၶမႃးဢူဝ်း မႃးသိဝူဝ်း ပႃးမႃးသိဝူဝ်း ပႃးမႃးတႄႉ ၺႃႇ သုၺ်ႇၺႃႇ သုၺ်ႇၺႃႇတႃႇ သြႃႇတေႃႇ ၼႆႉၼႆႉ ယႃႇၼမ်ႁူဝ်ၼႆႉ ထေႇရဝႃႇတမႃးဢူဝ်း ပုတ်ႉထဝႃႇတ ဢမတ ဢမတ ဢမတပုတ်ႉထ သိမ်းသူတေႃႇ ဢမတ ဢမတၼႆႉ တေႇဝေႃး မၼႃႇဝေႃး တေႇမၼႃႇ ပမႃႇသၵ သၵ်ႉၵ ပုတ်ႉထၼႆႉ မၼႃႇၼႆႉ တၸႃႇၼိ သၼႆႉ ဢၼိသၼႆႉ တၸႃႇၼိ မဵတ်ႉတႃႇ ပေႃးဝႃႈလႄႈ ပမႃႇသၵ မၼ်းတေၼႆႉ တၸႃႇၼိ သၼႆႉ ဝိၸၵ ဝိၸၵသေ ဢၶုၼိ ၸလႃႇလႃႇ ဢၶုၸလႃႇ မဵတ်ႉတႃႇ ပေႃး ဢၶုၵၢပ်ႈတူင်ႇပႃႇ ပျေႃႇလႄႈ လေႃးၵၵမ်ႇၽႃႇလူင်ၺႃး ပမႃႇ သၢၼ်းသၢၼ်းၼႃႇဝႃႈ ပႅတ်ႉသၼႃႇ မႃးသိဝူဝ်း ဢွင်ႇသၢၼ်းသူႉၸီႇၼႆႉ ၵွင်းလႄႈ ၵွင်းလႄႈ တေႃႇလႄႈ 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 မႃႇၼႃႇပေႃး ၼိပ်ႉပၢၼ်ႇ ယဝ်ႉပႃႇလႃႇ အၼ်ၼႆႉ အၼ်ၼႆႉ ဢၼ်ၼႆႉၸိုဝ်ႈလႃႇ တြႃးဢၼ်ၼႆႉၸိုဝ်ႈ ၸိၵ်ႉၸႃႇယတၼႃႇ ပႃးမႃးၵေႃႈတူၺ်း တႃႇၼ သီႇလ ၵုသူဝ်ႇ ၽႃႇဝၼႃႇ မၼ်းတူၺ်း မႂ်ႇသူၺ်ႇ ယတၼႃႇ ဢပၼ်ႇ ၵမ်းလဵဝ်ပၼ် ပဵၼ်မူႇသွင်သုတ်ႇ ၵမ်ႇမၼသုတ်ႇ ၵမ်းလဵဝ် ပၼ်တၵ်ႉၵမ်ႇ ဝႆႉၼႆႉ ၵမ်းၼႆႉၵေႃႈ လႆႈဝႆႉၸႂ် မႂ်းႁဵတ်းဢဝ်မႂ်း ဝႆႉ ၵေႃႈၼၼ်ႉ လႄႈ ၵေႃႈၼၼ်ႉသုတ်ႇ ထႅင်ႈသုတ်ႇ ဢၸၢၼ်းၵေႃႈၼၼ်ႉသုတ်ႇၼႆႉ ဢူႈၼႃႇ တၵ်ႉၵၼ်ၼႃႇ ၼၼ်ႉ ၼၼ်ႉတေပဵၼ်ၽၼ် ဢၼ်ၼႆႉပဵၼ်ၽလႃႇၼေႃႈ ၵေႃႈၽလႃႇမီးၼႂ်းၸႂ် ဢၼ်လိူင်ႇလိူင်ႇၼၼ်ႉ ဢၼ်သူၼ်လိူင်ႇၼႆႉ မိူဝ်ႈၵႆႈၼၼ်ႉ ဢၼ်ၼၼ်ႉၼႃႇ ပဵၼ်ၵူႈထၢတ်ႈၵႂႃႇ ထေႇရဝႃႇတ မႁေႃးၵေႃး ႁိၼယႃႇၼ ႁိၼယႃႇၼ မႁေႃးၵေႃး မႁႃႇယႃႇၼ မႁေႃးၵေႃး ဝၸရယႃႇၼ မႁေႃးၵေႃး ၽယႃးတသူႇ ၸိတ်ႉ မႃးႁူဝ်ၸႂ် မၼ်းႁူဝ်လဵဝ်ဝႆႉ မၼ်းလႆႈႁူဝ် ပေႃးၵူၼ်းမၼ်းမႃးႁူဝ်ၸႂ်လႆႈႁူဝ် သုၵ်ႉသၵ်ႉၸႂ် ဝႃႈႁိုဝ်ၵမ်း ၼၼ်ႉလႄႈ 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 ၵႅၼ်ႇလႄႈ သီႇလႃႇ သီႇလႃႇ သီႇမႃႇ သီႇလႃႇ ၼၼ်ႉလႄႈ ၼၼ်ႉလႄႈ လူဝ်ႇၼႃႇ ၵတႃႇဝႃႇလႄႈ ၼၼ်ႉလႄႈ သီႇလႃႇ ၼၼ်ႉလႄႈ မႃးသီႇၵေႃႈ ၼၼ်ႉလႄႈ တႃႇလႄႈ ၼၼ်ႉလႄႈ တႃႇလႄႈ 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 ၼၼ်ႉ တႃႇလႄႈ ၵူၼ်းၼႃႈၵေႃႈ မီးၸႂ်လဵဝ်ၼႆႉ ၸႂ်ယူႇႁွတ်ႈၼိပ်ႉပၢၼ်ႇ၊ ၵေႃႉလႂ်ၸႂ်ၼႆႉ ၵႆဝဵင်းၶမ်းၼိပ်ႉပၢၼ်ႇ၊ ၼိပ်ႉပၢၼ်ႇၼသ်ႉ ၵူႈၸဝ်ႈတူဝ်ၶဝ်မိူဝ်းၼႃႇ။ သႃႇထု သႃႇထု။ ၼၼ်ႉၵေႃႈ ဢိင်မႃး ၼႂ်းသူလႄႈ ၼႂ်းသၢၼ်းမႃး တမႃႇ ဢၼ်ၼႆႉ ၼၼ်ႉလႄႈ သူၼ်ၽယႃး ဢၼ်ၼႆႉၵေႃႈ ဢဝ်ၸယၽယႃး ၼႂ်းသူၼ်ၶမ်းၼႆႉဝႃႈ ၼၼ်ႉလႄႈ တူဝ်ပဵၼ် ၸဝ်ႈပီႈသုၶမ်း ယႃႇပေမိူဝ်းတူၺ်းသင်ၼၼ်ႉၼႆႉ ၶဝ် လွင်ႈတုၵ်ႉၶ ၵေႃႈမီးၼႃႇၶႃႈ မိူဝ်ႈပီပိူၼ်ႈ ယႃႇလွင်ႈမိူဝ်းၶီႇလူတ်ႉၶီႇၵႃး ၼၼ်ႉလႄႈ ၼၼ်ႉၼႃႇ ဝၵ်ႉတၢင်းၵၼ်ၼႆႉ။